မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ၵမ်းၼႆႉ ၶၢဝ်ႇယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ တပ်ႉၶွင်ႇသီႇသိုၵ်းမၢၼ်ႈလႄႈ ၸုမ်းပျီႇတူႉၸိတ်ႉ ယိုဝ်းၵၼ်တီႈမူႇၸေႊ ဢၼ်ဝႃႈၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 9 ပီ 2024 တပ်ႉၶွင်ႇသီႇသိုၵ်းမၢၼ်ႈလႄႈ တင်းၸုမ်းပျီႇတူႉၸိတ်ႉၶဝ် မီးလွင်ႈယိုဝ်းၵၼ် တီႈႁိမ်းၵၢတ်ႇလူင်မင်ႇၵလႃႇ မူႇၸေႊ ဝဵင်းမူႇၸေႊ မိူင်းတႆးပွတ်းႁွင်ႇၼႆယဝ်ႉ။ ၵူၼ်းမိူင်းမူႇၸေႊ လၢတ်ႈၵႂႃႇတီႈၶၢဝ်ႇ DVB ဝႃႈ ၼႂ်းဝၢင်းႁိူၼ်းမင်ႇၵလႃႇ မူႇၸေႊၼၼ်ႉ မီးၵူၼ်းႁဵတ်းၵၢၼ်ၸႃးၽႅၼ်ႇ တင်းၼမ် ဢၼ်ႁဵတ်းၵၢၼ်ၼၼ်ႉၵေႃႈ ၵမ်ႈပႃႈၼမ် ပဵၼ်ပျီႇတူႉၸိတ်ႉၵူၺ်းၼင်ႇၵဝ်ႇၼႆယဝ်ႉ။ တပ်ႉသိုၵ်းမၢၼ်ႈ ၶိုၼ်းတီႉၺွပ်းၶိုၼ်း ပျီႇတူႉၸိတ်ႉလႄႈ ၵူၼ်းသိုၵ်းၶဝ်ၼင်ႇၵၼ် ဢၼ်ႁဵတ်းၵၢၼ်ၸႃးၽႅၼ်ႇ ဝႃႈၼႆဢေႃႈ။ ၶဝ်တႄႇယိုဝ်းၵၼ် မိူဝ်ႈၵၢင်ၼႂ် 8 မူင်း ထိုင်ၵၢင်ဝၼ်းတဵင်ႈ 12 မူင်း ပၢင်တိုၵ်းယိုင်ႈၶႅၼ်းႁၢဝ်ႈႁႅင်းမႃး လႆႈငိၼ်းပႃးသဵင်ၵွင်ႈသဵင်မၢၵ်ႇလူင်ၽူင်ႉတႅၵ်ႇ။ တီႈမူႇၸေႊၼႆႉ မီးၸုမ်းပျီႇတူႉၸိတ်ႉ ဢမ်ႇယွမ်းႁူၵ်းၸုမ်းသေ ၶဝ်ၼင်ႇၵၼ် ၶိုၼ်းတိုၵ်းၵၼ်ၼႆယဝ်ႉ။ ၼႂ်းၶၢဝ်ႇမႃးၼၵႃး တႅမ်ႈၵႂႃႇဝႃႈ တပ်ႉၶွင်ႇသီႇသိုၵ်းမၢၼ်ႈ ႁူမ်ႈၵၼ်တင်းသိုၵ်းပလိၵ်ႈႁၢၼ်ၶႄႇသေ ၶဝ်တီႉၺွပ်းၵူၼ်းႁဵတ်းၵၢၼ်ၸႃးၽႅၼ်ႇ တီႈမင်ႇၵလႃႇမူႇၸေႊလႄႈ လႆႈယိုဝ်းၵၼ်တင်းပျီႇတူႉၸိတ်ႉ ဢၼ်ဢဝ်ႁူမ်ႇလူမ်ႈပၼ် တီႈၸၼ်ႉထီႉ 9 လႄႈ တင်းႁိမ်းဢေႇၵႃႉ 40။ ၽူႈၵွၼ်းတပ်ႉတိူင်းသိုၵ်းမၢၼ်ႈၵေႃႉၼိုင်ႈ လႆႈတိူဝ်ႉမၢတ်ႇၸဵပ်းတီႈတိၼ်မၼ်း လႆႈၶိုၼ်ႈႁူင်းယႃဝႆႉ။ ယၢမ်းလဵဝ် တီႉၺွပ်းဝႆႉလႆႈ ၵူၼ်းႁဵတ်းၵၢၼ်ၸႃးၽႅၼ်ႇ တင်းၼမ်တင်းလၢႆ။ မိူဝ်ႈၼႃႈၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈ ဢိုတ်းဝႆႉလၢၼ်ႇၽၵ်းတူမူႇၸေႊ တီႈပၢင်ၶမ်းသေ ၸင်ႇၶဝ်ႈတီႉၺွပ်းၸုမ်းၸႃးၽႅၼ်ႇၼႆယဝ်ႉ။ ပျီႇတူႉၸိတ်ႉၼၼ်ႉ ပဵၼ်တပ်ႉဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈယူႇယဝ်ႉ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၸိုင်ပႃး ၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။